မွၼ်းၵႂၢမ်းယွၼ်ႈၸႂ်ပႅတ်ႇၶေႃႈ။ ၼိုင်ႈ မိူဝ်ႈႁဝ်းႁူႉဝႃႈ ၶဝ်ဢမ်ႇႁၵ်ႉႁဝ်းယဝ်ႉၼၼ်ႉ သင်ႁဝ်းတတ်းၸႂ်ၶၢတ်ႇၶဝ်ယၢမ်းလဵဝ် ႁဝ်းတေတိူဝ်ႉၸႂ်ပွၵ်ႈလဵဝ်ၵူၺ်း။ ၵူၺ်းၵႃႈ သင်ႁဝ်းတိုဝ်ႈသေ သိုပ်ႇယိူၼ်ႉၸႂ်ယူႇၵႂႃႇၸိုင် ႁဝ်းတေတိူဝ်ႉၸႂ် ဢမ်ႇႁူႉပဵၼ်လၢႆပွၵ်ႈလူးၵွၼ်ႇ။ သွင် တိူဝ်ႉၸႂ်ဢမ်ႇလႆႈပွင်ႇဝႃႈ ပဵၼ်ၵူၼ်းငိူဝ်ႈၼႃ။ ဢၼ်ၼႃလိူဝ်သေငိူဝ်ႈၼၼ်ႉတႄႉ ပဵၼ်ယွၼ်ႉႁဝ်းယွမ်းတိူဝ်ႉၸႂ်ၸွမ်းလွင်ႈၵဝ်ႇၵဝ်ႇ ယွမ်းၸဵပ်းယွၼ်ႉၵူၼ်းၵေႃႉလဵဝ်လၢႆပွၵ်ႈၼၼ်ႉၵူၺ်း။ သၢမ် ယွၼ်ႉႁဝ်းၵူဝ်လႆႈတိူဝ်ႉၸႂ် ယွၼ်ႉႁဝ်းၵူဝ်လႆႈသုမ်းၶဝ်ၵႂႃႇလႄႈ ႁိုင်ၵႃႈႁိုဝ်ယဝ်ႉ ဢၼ်ႁဝ်းယိူၼ်ႉၸႂ်ယူႇၸွမ်းလွင်ႈတိူဝ်ႉၸႂ်မႃးတႃႇသေႇၼၼ်ႉ။ သီႇ လၢႆပွၵ်ႈၼႃႇယဝ်ႉ တီႈၶဝ်ၵေႃႉၼၼ်ႉ ႁဵတ်းႁႂ်ႈႁဝ်းလႆႈတိူဝ်ႉၸႂ်ၸွမ်းၶဝ်သေ ၶဝ်ဢမ်ႇဝူၼ်ႉတႃႇတေမူၼ်ႉမႄးတူဝ်မႂ်ႇၸႂ်မႂ်ႇ။ ႁႃႈ လၢႆပွၵ်ႈၼႃႇယဝ်ႉ တီႈၶဝ်ၵေႃႉၼၼ်ႉ ႁၼ်ပိူၼ်ႈလီလိူဝ်ႁဝ်းသေ ၶဝ်ဢမ်ႇယၢမ်ႈဝူၼ်ႉဝႃႈ ႁဝ်းတေလႆႈတိူဝ်ႉၸႂ်ၵႃႈႁိုဝ်ၼႆ။ ႁူၵ်း လၢႆပွၵ်ႈၼႃႇယဝ်ႉ တီႈၶဝ်ၵေႃႉၼၼ်ႉ ႁဵတ်းႁႂ်ႈႁဝ်းတူၵ်းၼမ်ႉတႃသေ ၶဝ်ဢမ်ႇယၢမ်ႈသႂ်ႇၸႂ်ၼိူဝ်ႁဝ်းၼၼ်ႉ။ ၸဵတ်း လၢႆပွၵ်ႈၼႃႇယဝ်ႉ တီႈၶဝ်ၵေႃႉၼၼ်ႉ ပွႆႇႁဝ်းထူပ်းလွင်ႈယၢပ်ႇၽိုတ်ႇၵေႃႉလဵဝ်သေ ဢမ်ႇမႃးႁႃႁဝ်း ယၢမ်းမိူဝ်ႈႁဝ်းလူဝ်ႇႁႅင်းၸႂ်တီႈၶဝ်လိူဝ်သေပိူၼ်ႈၼၼ်ႉ။ ပႅတ်ႇ မၢင်ပွၵ်ႈ လွင်ႈဢၼ်ၽိတ်းပိူင်ႈလိူဝ်သေပိူၼ်ႈၼၼ်ႉၵေႃႈ ပဵၼ်ယွၼ်ႉႁဝ်းၵႂႃႇဝႆႉၵႃႈၶၼ် တီႈၵေႃႉဢၼ်ဢမ်ႇႁၼ်ထိုင်ၵၢင်ၸႂ်ႁဝ်းၼၼ်ႉယဝ်ႉ။ ၸၢမ်းဝူၼ်ႉတူၺ်းလီလီလႄႈၼႃ သင်ဝႃႈမီးၶဝ်ယဝ်ႉ လႆႈတိူဝ်ႉၸႂ်ၼႆ ဢမ်ႇမီးၶဝ်သေ ယင်းတေလီလိူဝ်သေၼႆႉလူးၵွၼ်ႇ ဢမ်ႇၸႂ်ႈႁိုဝ်။ လႄႈၼႆႉၵေႃႈပဵၼ်မွၼ်းၵႂၢမ်းယွၼ်ႈၸႂ်ပႅတ်ႇၶေႃႈ။